မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 17 လိူၼ်ထူၼ်ႈ 3 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းမၢၼ်ႈတႄႇလူင်းၵဵပ်းသဵၼ်ႈၸိုဝ်ႈၵူၼ်းၼုမ်ႇ တႃႇႁဵတ်းသိုၵ်း တီႈဝဵင်းလၢင်းၶိူဝ်း ပွၵ်ႈၵမ်းႁႅၵ်ႈၼႆႉၶႃႈ။ တီႈတၢင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈၼေႃႈ။ တႄႇၼႂ်းဝၼ်းထီႉ 4 လိူၼ်ထူၼ်ႈ 3 2025 ၼႆႉမႃးၼႆႉၶႃႈ သိုၵ်းမၢၼ်ႈယိုတ်းမိူင်း ႁူမ်ႈတင်းၽူႈၵွၼ်းၸႄႈဝဵင်း ၽူႈၵွၼ်းပွၵ်ႉသေလႄႈ လူင်းပိုၼ်ႉတီႈၵဵပ်းသဵၼ်ႈသၢႆမၢႆၸိုဝ်ႈၵူၼ်းၼုမ်ႇ ၸွမ်းၼႂ်းပွၵ်ႉၼႂ်းယွမ်ႇ တႃႇႁၢပ်ႇထၢမ်းၵၢၼ်သိုၵ်း တႄႇဢဝ်ဢႃႇယု 18 ပီ တေႃႇပေႃးထိုင် 45 ပီ ၼႂ်းၸႄႈဝဵင်းလၢင်းၶိူဝ်း ၸိုင်ႈတႆးပွတ်းၸၢၼ်း ဝႃႈၼႆၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈဝဵင်းလၢင်းၶိူဝ်း လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၸႂ်ႈၶႃႈဢေႃႈ ၶဝ်လူင်းၵဵပ်းသဵၼ်ႈၸိုဝ်ႈ တႃႇႁၢပ်ႇထၢမ်းၵၢၼ်သိုၵ်းၶဝ် ၶဝ်လူင်းၸွမ်းပွၵ်ႉၸွမ်းယွမ်ႇသေလႄႈ သပ်းလႅင်းလၢတ်ႈၼႄ ၵူၼ်းမိူင်းၼႂ်းပိုၼ်ႉတီႈ တႃႇၵဵပ်းသဵၼ်ႈၸိုဝ်ႈၵူၼ်းၼုမ်ႇ ဢႃႇယု 18 ပီၶိုၼ်ႈၼိူဝ် တေႃႇထိုင် 45 ပီ သင်ဝႃႈဢမ်ႇမီးၵူၼ်းၼုမ်ႇၼႆ ၶဝ်ႁွင်ႉပေႃႈမႄႈၵူၼ်းၼုမ်ႇ မႃးႁပ်ႉႁူႉၸွမ်း ၸိူင်ႉၼၼ်ၶႃႈဢေႃႈ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ လႆႈႁူႉဝႃႈ သိုၵ်းမၢၼ်ႈလႄႈတင်းၽူႈၵွၼ်းၸႄႈဝဵင်းၶဝ် လူင်းပိုၼ်ႉတီႈႁူပ်ႉထူပ်း ၵူၼ်းဝၢၼ်ႈၵႂႃႇ ၼိုင်ႈဝၼ်းလႂ်ၼိုင်ႈဝၢၼ်ႈ တႄႇၼႂ်းဝၼ်းထီႉ 4 ၼၼ်ႉမႃး ႁၼ်တေႃႇထိုင်ယၢမ်းလဵဝ် ဝႃႈၼႆၶႃႈ။ လွင်ႈၵဵပ်းငိုၼ်းတႃႇႁၢပ်ႇထၢမ်းၵၢၼ်သိုၵ်း ၸိူဝ်းၼၼ်ႉတႄႉၵေႃႈ ဢမ်ႇမီးယဝ်ႉၶႃႈ။ မိူဝ်ႈၶဝ်မႃးသပ်းလႅင်းၼႄၼၼ်ႉ ၶဝ်ဢမ်ႇလၢတ်ႈယဝ်ႉ လွင်ႈၵဵပ်းငိုၼ်းတႄႉ။ ယၢမ်းလဵဝ်သမ်ႉ တီႈဝဵင်းလၢင်းၶိူဝ်းၼႆႉ ၵူၼ်းၼုမ်ႇပေႃးဢမ်ႇမီးယဝ်ႉ လႅပ်ႈၶဝ်တေမႃးၵဵပ်းသဵၼ်ႈၸိုဝ်ႈသေလႄႈ ဢဝ်တၢင်ႇၼႄတၢင်းၼိူဝ်ၵႂႃႇ ၸိူင်ႉၼၼ်ၵူၺ်း။ ၵူၼ်းမိူင်းၼႂ်းပိုၼ်ႉတီႈဝဵင်းလၢင်းၶိူဝ်း သိုပ်ႇလၢတ်ႈၼႄၼင်ႇၼႆ။ တႄႇဢဝ်သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 2025 ၼၼ်ႉမႃးသေလႄႈ ႁဵတ်းႁႂ်ႈၵူၼ်းၼုမ်ႇၼႂ်းဝဵင်းလၢင်းၶိူဝ်း ဢွၼ်ၵၼ်ပၢႆႈၶဝ်ႈႁဵတ်းၵၢၼ်သိုၵ်း ၼႂ်းတပ်ႉသိုၵ်းၸိုင်ႈတႆး RCSS ၸုမ်းပျီႇတူႉၸိတ်ႉလႄႈ ပၢႆႈၶဝ်ႈၵႂႃႇၼႂ်းမိူင်းထႆး ၸဵမ်ၸိူဝ်းၼႆႉပႃးၼႆၶႃႈ။ ႁွင်ႈၵၢၼ်လူင်ပိုၼ်ၽၢဝ်ႇ ၶွင်တပ်ႉသိုၵ်းၸိုင်ႈတႆး RCSS တႆးလွတ်ႈလႅဝ်းတႄႉ ဢွၵ်ႇဝႆႉဝႃႈ ၵူၼ်းၼုမ်ႇမၢင်ၸိူဝ်း ၶဝ်ႈႁဵတ်းသိုၵ်းၼႂ်းၸုမ်းသိုၵ်းပျီႇတူႉၸိတ်ႉၶဝ်ၵေႃႈ ယင်းဢမ်ႇလွတ်ႈ ၶိုၼ်းလႆႈထုၵ်ႇသိုၵ်းမၢၼ်ႈဢဝ်ၵႂႃႇၶိုၼ်း ၵမ်ႈၽွင်ႈဝႃႈ ၽိူဝ်ႇႁဵတ်းသိုၵ်းပိူၼ်ႈ တၢင်းႁဵတ်းသိုၵ်းတႆးၼႆသေလႄႈ ဢွၼ်ၵၼ်ၵႂႃႇ ယွၼ်းၶဝ်ႈႁၢပ်ႇထၢမ်းၵၢၼ်သိုၵ်းၼႂ်းသိုၵ်း RCSS ၵေႃႈမီး မၢင်ၸိူဝ်းပၢႆႈၶဝ်ႈၼႂ်းမိူင်းထႆးၵေႃႈမီး ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း လွင်ႈသိုၵ်းမၢၼ်ႈၵဵပ်းသဵၼ်ႈသၢႆမၢႆႁူဝ်ၼပ်ႉၵူၼ်း တီႈဝဵင်းလၢင်းၶိူဝ်းၼႆၶႃႈၼေႃႈ။ ၼင်ႇႁိုဝ်တေဢဝ်ၵူၼ်းၼုမ်ႇၵႂႃႇႁဵတ်းသိုၵ်းလႆႈၼမ်ၼမ်ၼၼ်ႉၼႆၶႃႈ။ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈၶဝ်ၼႆႉ သုမ်းသိုၵ်းၼမ်ႁႅင်းပူၼ်ႉတီႈၼႃႇၼႆၶႃႈၼေႃႈ။ ပေႃးယၢမ်းမိူဝ်ႈလဵဝ်ၵေႃႈ တၢင်းၽၢႆႇသိုၵ်းမၢၼ်ႈၼႆႉ ယင်းတိုၵ်ႉပိုတ်ႇၼႃႈသိုၵ်းၸူး ၸုမ်းလုၵ်ႉၽိုၼ်ႉလၢႆမူႇလၢႆၸုမ်းၼႆၶႃႈ။ မိူၼ်ၼင်ႇသိုၵ်းလွႆ TNLA ၶဝ်ၸိူဝ်းၼႆႉၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ မၢၵ်ႇၵႆႉတူၵ်းသႂ်ႇၼႂ်းဝဵင်းမိူင်းပၢႆးလႄႈ ႁဵတ်းႁႂ်ႈၾႆးမႆႈႁိူၼ်းယေးၵူၼ်းမိူင်း လူႉလႅဝ်ၸွမ်းတင်းၼမ်ၼႆၶႃႈ။ သိုၵ်းမၢၼ်ႈယိုဝ်းမၢၵ်ႇလူင်လႄႈ ၸႂ်ႉတရူၼ်းၸိူဝ်းၼႆႉ ပွႆႇမၢၵ်ႇသႂ်ႇၼႂ်းဝဵင်းမိူင်းပၢႆး ဢၼ်ပဵၼ်လႅၼ်လိၼ်မိူင်းတႆးလႄႈ မိူင်းယၢင်းလႅင် ၶိုၵ်ႉၶိုၵ်ႉယႂ်ႇယႂ်ႇလႄႈ ၾႆးလႆႈမႆႈႁိူၼ်းၵူၼ်းမိူင်း ၸမ်ၵူႈဝၼ်း ဝႃႈၼႆၶႃႈ။ ၵူၼ်းၼႂ်းတပ်ႉၸုမ်းလုၵ်ႉၽိုၼ်ႉၵေႃႉၼိုင်ႈ ဢၼ်ၸွႆႈႁူတ်းၾႆးမႆႈႁိူၼ်းၵူၼ်းမိူင်း တီႈမိူင်းပၢႆး လၢတ်ႈဝႃႈ ၼႂ်းဝဵင်းမိူင်းပၢႆးၼႆႉ ပႆႇဝႃႈၾႆးမႆႈၵူႈဝၼ်းယဝ်ႉၶႃႈ။ ယွၼ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇတိုၵ်းယိုဝ်း ယိုဝ်းၵွင်ႈလူင်ၶဝ်တူၵ်းသႂ်ႇ ၸႂ်ႉၶိူင်ႈတရူၼ်းၶဝ်ပွႆႇမၢၵ်ႇသႂ်ႇပႃးထႅင်ႈလႄႈ ၵူၼ်းသိုၵ်းမၢၼ်ႈၶဝ် ႁႃၸုတ်ႇၽဝ်ႁိူၼ်းယေးၸိူဝ်းၼႆႉသေ လႆႈဝႃႈၾႆးမႆႈႁိူၼ်းယေးၵူၼ်းမိူင်းၵူႈဝၼ်းယဝ်ႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 3 2025 ၶၢဝ်းယၢမ်းဝၢႆးဝၼ်း မွၵ်ႈ 3 မူင်းၼၼ်ႉ သိုၵ်းမၢၼ်ႈယိုဝ်းၵွင်ႈလူင်ဢဝ်တူၵ်းသႂ်ႇလႄႈ ၾႆးလႆႈမႆႈႁိူၼ်းယေးၵူၼ်းမိူင်းလင်ၼိုင်ႈ။ ထိုင်မႃးၶၢဝ်းယၢမ်းၵၢင်ၶိုၼ်း မွၵ်ႈ 9 မူင်းၼၼ်ႉၵေႃႈ ၶဝ်ယိုဝ်းမၢၵ်ႇၵွင်ႈလူင်ၶဝ်ထႅင်ႈလႄႈ ၾႆးလႆႈမႆႈႁိူၼ်းၵူၼ်းမိူင်းထႅင်ႈသွင်လင်ၼႆၶႃႈ။ လိူဝ်သေၼၼ်ႉ ႁိူၼ်းယေးဢၼ်မီးတီႈၼႂ်းပွၵ်ႉတိတ်ႉယႃႇၵုင်း မီးၸမ်တပ်ႉသိုၵ်းမၢၼ်ႈ ၶမယ 422 ဢၼ်ပၵ်းဝႆႉတီႈမိူင်းပၢႆးၼၼ်ႉၵေႃႈ ၶဝ်ၸႂ်ႉမၢၵ်ႇၾႆးမႆႈပွႆႇသႂ်ႇ ၸုတ်ႇၽဝ်ႁိူၼ်းယေးၵူၼ်းမိူင်းယူႇ ဝႃႈၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 3 2025 ၼႆႉ တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ဢွၵ်ႇလိၵ်ႈဝႆႉဝႃႈ ယွၼ်ႉသိုၵ်းမၢၼ်ႈၸႂ်ႉမၢၵ်ႇၾႆးမႆႈပွႆႇသႂ်ႇၼႂ်းမိူင်းပၢႆးလႄႈ ၼႂ်းလိူၼ်ထူၼ်ႈ 3 ၼႂ်းပီ 2025 ၼႆႉၵူၺ်း ၾႆးလႆႈမႆႈႁိူၼ်းယေးၵူၼ်းမိူင်း ဢမ်ႇယွမ်း 15 လင်ၼႆၶႃႈဢေႃႈ။ တွၼ်ႈတႃႇတေၶဝ်ႈလႆႈၼႂ်းမိူင်းပၢႆးၼၼ်ႉ သိုၵ်းမၢၼ်ႈၶဝ်ထႅမ်ဢဵၼ်ႁႅင်း ထူဝ်းသိုၵ်းၶဝ်ႁၢဝ်ႈႁႅင်းလႄႈ မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 3 2025 ၼၼ်ႉ ၸုမ်းလုၵ်ႉၽိုၼ်ႉၶဝ်လႆႈထွႆဢွၵ်ႇပၼ် ဢွင်ႈတီႈပယၢမ်းၼႃႈသိုၵ်းၵမ်ႈၽွင်ႈသေလႄႈ ထိုင်မႃးၼႂ်းဝၼ်းထီႉ 14 လိူၼ်ထူၼ်ႈ 3 2025 ၼႆႉ ၽၢႆႇသိုၵ်းမၢၼ်ႈလႆႈမၢတ်ႇၸဵပ်းတူၵ်းတၢႆၸွမ်းတင်းၼမ်လႄႈ တင်းၽၢႆႇၸုမ်း PDF ၶဝ် ၶိုၼ်းတိုၵ်းသိမ်းဢဝ်လႆႈၶိုၼ်းၵမ်ႈၽွင်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးသၢင်ႈၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၼႆၶႃႈၼေႃႈ ယိုဝ်းမၢၵ်ႇလူင်သႂ်ႇႁိူၼ်းယေးၵူၼ်းမိူင်းလႄႈ ႁဵတ်းႁႂ်ႈႁိူၼ်းယေးၵူၼ်းမိူင်းထုၵ်ႇၾႆးမႆႈလႄႈ မၢင်ႁိူၼ်းၵေႃႈထုၵ်ႇသိုၵ်းမၢၼ်ႈၶဝ်ၸုတ်ႇၽဝ်ပၢၼ်ၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ မိူင်းၶႄႇယွၼ်းၶိုၼ်းၶိူင်ႈၶူဝ်းၸၢၵ်ႈၶွင်ၸုမ်းၵျႃးၽႅၼ်ႉ တီႈ BGF ၶဝ်သိမ်းဝႆႉၼႆၶႃႈၼေႃႈ။ မိူင်းၶႄႇတုၵ်းယွၼ်းမႃးၶိုၼ်း ၶိူင်ႈၶူဝ်းၸၢၵ်ႈၶွမ်ႇပိဝ်ႇတိူဝ်ႇ ၸိူဝ်းၸႂ်ႉၼႂ်းၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆး ၵျႃးၽႅၼ်ႉ ဢၼ်တပ်ႉပႂ်ႉလႅၼ်လိၼ်ယၢင်းၽိူၵ်ႇ BGF ယိုတ်းသိမ်းဝႆႉၼၼ်ႉ ဝႃႈၼႆၶႃႈဢေႃႈ။ ၸွမ်းၼင်ႇမိူင်းၶႄႇပၼ်ႁႅင်းဢီးသေလႄႈ မိူဝ်ႈၵၢင်လိူၼ်ၾႅပ်ႉဝႃႇရီႇမႃးၼႆႉ တပ်ႉပႂ်ႉလႅၼ်လိၼ်ယၢင်းၽိူၵ်ႇၶဝ် ၵူတ်ႇထတ်းတီႉၺွပ်း ၵူၼ်းႁဵတ်းၵၢၼ်ၵျႃးၽႅၼ်ႉ တီႈဝဵင်းမႂ်ႇသူၺ်ႇၵူဝ်ႉၵူဝ်ႇ မျႃႉဝတီႇ KK ၽၢၵ်ႉ တီႈလႅၼ်လိၼ်ယၢင်းၽိူၵ်ႇထႆး တီႉၺွပ်းလႆႈၵူၼ်းႁဵတ်းၵၢၼ်ၵျႃးၽႅၼ်ႉၼၼ်ႉ ၼပ်ႉႁူဝ်ႁဵင်ၵေႃႉ ဢိၵ်ႇပႃးတင်းၵူၼ်းမိူင်းၶႄႇ။ ဝၢႆးလင်ၼၼ်ႉ BGF သူင်ႇပွၵ်ႈၶိုၼ်းၵူၼ်းမိူင်းၶႄႇ တီႈလူင်ပွင်ၸိုင်ႈၶဝ် ဝႃႈၼႆၶႃႈ။ ၽွင်းၵူတ်ႇထတ်းတီႉၺွပ်း ၵူၼ်းႁဵတ်းၵၢၼ်ၵျႃးၽႅၼ်ႉယူႇၼၼ်ႉ ၸုမ်းသိုၵ်း BGF ယိုတ်းသိမ်းဝႆႉပႃး ၶိူင်ႈၶူဝ်းၸႂ်ႉသွႆ မိူၼ်ၼင်ႇ ၶွမ်ႇပိဝ်ႇတိူဝ်ႇ ၾူၼ်း ၶိူင်ႈၸႂ်ႉတႃႇဢိၼ်ႇထိူဝ်ႇၼႅတ်ႉ ၸိူဝ်းၼၼ်ႉ ဝႃႈၼႆၼႆၶႃႈ။ ယၢမ်းလဵဝ်ၼႆႉ လူင်ပွင်ၸိုင်ႈမိူင်းၶႄႇ တုၵ်းယွၼ်းမႃးၶိုၼ်း ႁႂ်ႈၸတ်းသူင်ႇပၼ် ၶိူင်ႈၶူဝ်းၸႂ်ႉသွႆ ဢၼ်ယိုတ်းသိမ်းလႆႈဝႆႉတင်းသဵင်ႈ။ ဢိင်ၼိူဝ်လွင်ႈၼႆႉသေလႄႈ တိုၵ်ႉၶပ်းၶိုင် တႃႇတေသူင်ႇပၼ်ၶိုၼ်းၼႆ ၸဝ်ႈသိုၵ်း ၼၢႆႇမွင်ႇသေႃႇ ၽူႈၶၢၼ်ပၢၵ်ႇ တပ်ႉသိုၵ်းပႂ်ႉလႅၼ်လိၼ်ယၢင်းၽိူၵ်ႇ BGF တွပ်ႇလၢတ်ႈဝႆႉတီႈသိုဝ်ႇၶၢဝ်ႇ ဢေႇရႃႇဝတီႇၶဝ်ဝႆႉၼင်ႇၼႆၼႆၶႃႈ။ ဝၢႆးလင်ၶဝ်ၵူတ်ႇထတ်းတီႉၺွပ်း ၵူၼ်းႁဵတ်းၵၢၼ်ၵျႃးၽႅၼ်ႉ တီႈလႅၼ်လိၼ်ထႆးမၢၼ်ႈ တႄႇၼႂ်းဝၼ်းထီႉ 14 လိူၼ်ၾႅပ်ႉဝႃႇရီႇၼၼ်ႉမႃး တေႃႇပေႃးထိုင်ၼႂ်းဝၼ်းထီႉ 12 လိူၼ်ထူၼ်ႈ 3 ၶၢဝ်းတၢင်းၸမ်လိူၼ်ၼႆႉ ၸင်ႇလႆႈသူင်ႇၵူၼ်းၼွၵ်ႈမိူင်း ပွၵ်ႈၶိုၼ်းၸမ် 3000 ၵေႃႉၼႆၶႃႈၼေႃႈ၊ ပဵၼ်ၵူၼ်းမိူင်းၶႄႇ မိူင်းဢိၼ်းတီးယႃး လႄႈ မိူင်းဝႅတ်ႉၼၢမ်း ယူႇၵၼ်ႇတႃႇ လႄႈ မိူင်းပႃႇၵိသတၢၼ်ႇ ဢိၼ်ႇတူဝ်ႇၼီးသျႃး ဢိၵ်ႇပႃးတင်းထႅင်ႈလၢႆၸိုင်ႈမိူင်း ႁူမ်ႈတင်းသဵင်ႈ 30 မိူင်း ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၽၢႆႇတၢင်းမိူင်းၶႄႇ ၶိုၼ်းယွၼ်းၶိူင်ႈၶွမ်ႇပိဝ်ႇတိူဝ်ႇၼႆၶႃႈၼေႃႈ ဢၼ်ၶႄႇၶဝ်ႁဵတ်းၵိၼ်ၵၢၼ်ၵျႃးၽႅၼ်ႉၶဝ်ၼၼ်ႉ တေၶိုၼ်းဢဝ်မိူဝ်းၶိုၼ်းတီႈမိူင်းၶႄႇၶဝ်ပုၼ်ႉ ဝႃႈၼႆၶႃႈဢေႃႈ။ ၶႄႇၵမ်ႈပႃႈၼမ်ၼႆၶႃႈၼေႃႈ ဢၼ်မႃးႁဵတ်းၵၢၼ်ၵျႃးၽႅၼ်ႉ ယွၵ်ႇလႅၼ်ၵိၼ်ငိုၼ်းပိူၼ်ႈလႄႈ မႃးဢဝ်ၽူႈယိင်းၵႂႃႇလူလၢႆၼႆၶႃႈၼေႃႈ ယဝ်ႉၵေႃႈဢဝ်ၽူႈယိင်းၵႂႃႇၶၢႆတူဝ်ၸိူဝ်းၼႆႉ ထုၵ်ႇတၢင်းမိူင်းၶႄႇ တီႉၺွပ်းမိူဝ်းပၼ်တူတ်ႈတၢမ်ႇၼၵ်းၼႃၼႆၶႃႈ။ ဢၼ်ၺႃးတၢမ်ႇတၢႆၵေႃႈ တေမီးယူႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းၸိူဝ်းၼႆႉ မၼ်းႁၢႆႉၸႃႉ လူၼ်ႉပူၼ်ႉလိူဝ်ၼႃႇ ဢႃႇလႃႇပႃႇၸီႇၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ တၢင်းမိူင်းၶႄႇၵေႃႈ ၶိုၼ်းဢမ်ႇယွမ်းႁပ်ႉလႆႈ လွင်ႈလၢႆးလၢႆးသၢင်ႈၵူၼ်းၶႄႇ ဢၼ်မႃးႁဵတ်းၽိတ်းပၵ်းပိူင်မၢႆမီႈ ၼွၵ်ႈၸိုင်ႈမိူင်းၶႄႇၼႆၶႃႈၼေႃႈ။ ယဝ်ႉၵေႃႈယင်းႁဵတ်းႁႂ်ႈတုမ်ႉတိူဝ်ႉ ပၢႆးမၢၵ်ႈမီးၼႂ်းမိူင်းၶႄႇၼႆၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈယွၼ်ႉပိူဝ်ႈၵူၼ်းမိူင်းၶႄႇ ထုၵ်ႇလႅၼ်ၵိၼ်လႄႈ ႁဵတ်းႁႂ်ႈၵူၼ်းထဝ်ႈၵူၼ်းၵႄႇ ဢၼ်ထုၵ်ႇလႅၼ်ငိုၼ်းၸိူဝ်းၼၼ်ႉ လႆႈၶႃႈတူဝ်တၢႆ ယွၼ်ႉၵွပ်ႈၸုမ်းၵျႃးၽႅၼ်ႉၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ တၢင်းမိူင်းၶႄႇ တေပွႆႇဝႆႉၸုမ်းၵျႃးၽႅၼ်ႉၸိူဝ်းၼႆႉ ဢမ်ႇလႆႈယဝ်ႉၼႆလႄႈ ၸင်ႇဢွၵ်ႇၶေႃႈၸီႉသင်ႇ ပုတ်းၶၢတ်ႇၶႃႈသေလႄႈ ဢၢၼ်းၽဵဝ်ႈမူၺ်ႉပႅတ်ႈမူတ်းမူတ်းၼႆၶႃႈ။ မိူၼ်ၼင်ႇၽွင်းယၢမ်းတေႃႈလဵဝ်ၼႆႉ ဢၼ်မႃးမီးယူႇတီႈၼႂ်းမိူင်းတႆးၸိူဝ်းၼၼ်ႉၵေႃႈ တိုၵ်ႉယူႇဝႆႉငဵပ်ႈငဵပ်ႈ ယူႇဝႆႉယဵၼ်ယဵၼ်ယူႇၼႆၶႃႈၼေႃႈ။ မၢင်ပိုၼ်ႉတီႈၵေႃႈ ထုၵ်ႇတၢင်းၽၢႆႇသိုၵ်းဝႃႉၶဝ် တီႉၺွပ်းသူင်ႇပၼ် မိူင်းၶႄႇၶိုၼ်းၵေႃႈ မီးယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸၢႆးၵေႃႈလႆႈ မႂ်ႇသုင်ၶႃႈ။ 啊，对，在那边。